ၵၢၼ်လီၼမ်ၸွမ်းၵၼ်တႄႉဢေႃႈ။ ပီတီႈမိူဝ်ႈႁၼ် ဝၢၼ်ႈၵႂၢင်ႈၼႃႇ ၸိူဝ်းၵူၼ်း မၼ်းပဵၼ်မေးၼၢႆး မွၼ်ႇၸူမ်းလုၵ်ႈၸူမ်းၼၢင်း။ ဝၢၼ်ႈၸုၵ်းထွမ်ႇသဵင်ယိင်းဝၢၼ်ႈ ၵူႈဢၼ်သူႇၵၼ် ယင်းမီးၼမ်ၵၼ် ဢၼ်ၼၼ်ႉပဵၼ်ၶေႃႈလူင် မႃးယိပ်းတၢင်ႇၸဵပ်းဝႆႉသူၼ်ၼႃႈႁိူၼ်း။ ပီၵႄႇမိူဝ်ႈႁၼ်ၼႃႈ ဝၢၼ်ႈသၵ်းတွၵ်ႇမႆႉၽႃႇသိပ်း ၶေႃႈယုင်ႈမႃးၶဵဝ်ၶမ် သႂ်ႇၸဵမ်သူၼ်။ သူၼ်မႃးၶေႃႈၵႂၢမ်း ယွၼ်းဢၢင်ႈပိူၼ်ႈတႃႇသေႇ ဢမ်ႇၶႃႈၶဵဝ်ၸွမ်း မိုတ်ႈၵမ်းလဵဝ်ၼႆႉ။ ပီတီႈမိူဝ်ႈႁၼ် ဝၢၼ်ႈၶဵဝ်ႁူဝ် သဵင်ၶေႃႈလေႃးဢၢႆ မႃးၶႆႈၵၢင် တူၺ်းလူလၢႆးပႆပႃးၵျွင်း မၵ်းၶႅၼ်ႇၼႅတ်ႈၼႃႈတႃသေ ပႆဢွၵ်ႇလႄႇ ယိုဝ်းၸွမ်းသေၼႆႉ ယိုဝ်းမူႇၼေႃႈ။ သိုဝ်ႈပီၵႄႇၼႆႉ ႁၼ်ၼွင်ႉသၢဝ်ႁၢၵ်ႈၼွႆႉ ၼင်ႈၵၢၼ်ၵူမ်ႈၵူမ်ႈ ယိုဝ်းၼွင်ႉ တၢမ်ၼိူဝ်မႅဝ်းၼၼ်ႉ မိူၼ်ၼႃႈမႅဝ်း။ ၼၼ်ႉၼႃႇ ယဝ်ႉၶဝ်ပဵၼ်သၢဝ်ယဵၼ်ၼႆႉ သၢဝ်ပၼ်ၽၢတ်ႇ ပေႃႈလေႃးမႄႈ ယူႇၵႄႈၶိူဝ်းၺႃႇတိၵႃႇ ဢႃႇၼႃႇၼေႃႈလူး။ ထုင်ႉဢႃႇၼႄၵၼ် ဝႆႉၽူမ်ယွတ်ႈယၢဝ်း ၼုင်ႈၽူႈလႅပ်ႈၸွမ်း ၼိူဝ်တႆးၸဵတ်းပီပီ ၶဵဝ်ဢၼ်တီႈ လီႁင်းသုတ်းသၼ်ႇ ၸၢႆးပီႈတႄႉလႆႈမိူဝ်းႁၼ်ၼႃႈဢိူၼ်းၼႃႈ။ ထွမ်ႇလူၶမ်းလီမီးငဝ်း ၶမ်းလူၽင်သီ ၼင်ႇဢၼ်လီလႃႈ ဢမဵတ်ႉငၢမ်းယွမ်း လႆႈလွင်ႈတွင်းဢွၼ်ၼမ်ႉယၢတ်ႇဢွၼ်ၵၼ်ဝႆႉဝၼ်းဢွၼ်။ ပီႈဢၢႆႈၼၼ်ႉၼၼ်ႉၼႃႇ ၽဝ ဝိၼႃႇ ၽဝ တုၵ်ႉၶမၵျုင်ႇ မီးၽုင်လုၵ်ႈႁူပ်ႉႁၢင်ႈ ၼင်ႇဢမ်ႇၸၢင်ႈယဵပ်ႇယၢင်ႈ သူပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတၢင်း ၵၢမ်ႇပၼ်ၸွၼ်။ ၵၢမ်ႇပၼ်ဢွၼ် ယိင်းမႃးပီႈ တေသမ်ႉပၼ်လူယိင်းပိူၼ်ႈထိင်း ပႅင်ႇဢဝ်သဵင်လူမ်းလူမ်း ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵၢတ်ႇ ၽၢတ်ႇယၢၼ်တီႈႁိူၼ်းတီႈယေးယဝ်ႉ တီႈပိူၼ်ႈမိူင်း ၵႂႃႇၶိုင်ပႂ်ႉၼွၼ်းငတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၽဝ် လႆႈဢဝ်ပူၵ်းငိုၼ်းဢွၼ်ႇ သႅင်ၼၢင်းယိင်း ယႃႇတူၵ်းႁၢႆ ၸိုင်ပီႈသလၢႆလႃႇ သူဝႃႈ သူဝႃႈၼေႃႈ။ ဢၢႆႈၵႅဝ်ႈဢၼ်ၼၼ်ႉၼႆႉ ၶဝ်ပဵၼ်ပၢၼ်သွၼ် ဝႃႈၼၼ်ၼေႃႈ ၽွႆႈသွၼ်တူၺ်း တီႈၼႂ်းလုၵ်ႈယိင်း ပိူၼ်ႈထဵင်ပႆထိုင်ၶွပ်ႈဝၼ်းလီ။ ၶီႈတီႈသၢႆ ပီႈဢၼ်ဝႃႈၵမ်းၼႆႉ ႁဝ်းတႄႉ ၸၼ်လႆႈၶူပ်းယုၵ်ႉမိုဝ်း ဢွၼ်ၸၼ်ၵၢင်မိုဝ်းတူၺ်း။ ၵွပ်ႈပိူဝ်ႈပီႈၸဝ်ႈႁဵတ်းပဵၼ်မဵတ်ႉတႃႇမၢင်ၽၢၵ်ႇ မိူၼ်ၼင်ႇမွၵ်ႇၵၢပ်ႇ ၵွၼ်းမွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူဝ်တိၼ် ဝႃႈၼၢင်းၵေႃႈလႄႈၵူၺ်း။ ႁဝ်းဝႃႈၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႈဢဝ်တေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူင်ယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဢၢႆႈၼွင်ႉတႄႉ ပဵၼ်ၵႃႈယူႇယၢင်ႇ ပဵၼ်ၵဝ်ၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉပွင်တၢင်ႇဢႃႇၵၼ်ၼႃႇ လၢဝ်ယူႇၽႃႉတႅၵ်ႇ သတ်းသၢႆလႅတ်ႇ ၽတ်းဢဝ်လႄႈလႄႈ ယွင်ႇသူၼႆႉ ပေႃးႁဵဝ်ႇ ပေႃးဝၼ်းၵူႈ ဢႃႇယႃႇမႃး။ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈမႃးၼႃႇ ၵႅဝ်ႈမႃးသူၼႆႉ ႁွမ်ၼႆႉ ပိူၼ်ႈဢဝ်ပီႈမၼ်း ႁွမ်ႁဝ်း ႁွမ်ႁဝ်း။ ပီႈဢူၺ်းၼႆႉတႄႉ မၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢူၺ်းဢမ်ႇၶၢမ်ႇၵႂၢမ်းၵူၼ်းမၼ်းလႆႈ မႆႈယူႇဝႃႈၼႆၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်ႉလွင်ႈတွင်ႉႁူတ်း မႅင်ႇႁဵတ်းယႃႇမႃး။ သဝ်းတီႈလႂ်ၵေႃႈ ႁဝ်းႁူဝ်တႄႉ တေပိုတ်ႇၵွၼ်ႇႁူတ်းမႅၵ်ႇၵၢမ်ႇ ၼေႃႈ ၸၼေႇၼၢမ်ႇ တေထိုၵ်ႇႁဝ်းလဵၵ်ႉလိုၼ်းၸိုင်ႈဝၢၼ် တေပိုတ်ႇသႂ်ႇလႄႈ တေပိုတ်ႇသႂ်ႇၼေႃႈ သတ်းၼႄႇ သတ်းၼႄႇၼေႃႈ။ ၽႂ်ႁႃမၼ်းလႆႈ ၽႂ်ၶႂ်ႈမၼ်းၶိုတ်း ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်တူၵ်းလိုၼ်းတိုၼ်းႁၢမ်ႈပဝ်ႇ ၽႂ်ယႂ်ႇမၼ်းပဵၼ်လုင်း ၽႂ်သုင်မၼ်းပဵၼ်ပီႈ ၽႂ်လႅတ်းၵေႃႈမၼ်းဢဝ် ၽႂ်ငဝ်ၵေႃႈမၼ်းႁၢမ်ႈ ၽႂ်ႁႃၵတ်းမၼ်းတၢပ်ႈ ၽႂ်ယၢပ်ႇလႆႈမၼ်းၵိၼ် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ပိတ်ႉၸေး ဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ၵိူတ်ႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် တီႈလႂ်ၵေႃႈယဝ်ႉၼေႃႈ ၶႅၼ်းတေႃႈႁၼ်တၢင်း ဢယေးယႂ်ႇ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ႇငႄႈ ၵႂၢမ်းဢေႃႈၵႂၢမ်းၶႃႈ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ သူပ်းမေႃဢႃႇၼႃႇမေႃယုမ်ႉ ဢုပ်ႇလၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ လွင်ႈလိၵ်ႈလၢႆးတႆးႁဝ်းၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်လွင်ႈဢယေးယႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းႁဝ်းၶႃႈ ၵိူတ်ႇပဵၼ်ၵူၼ်းမူၼ်ႈပဵၼ်ႁၢင်ႈ မေႃယၢင်ႈမေႃပႆ လႆႈၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ ႁႂ်ႈမေႃဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး မေႃလိၵ်ႈလၢႆးတႆးသေလႄႈ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်သေလႄႈ ၶႅၼ်းတေႃႈ လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼဵၵ်းၵႂႃႇၼဵၵ်းမႃး ၼင်ႇႁိုဝ်တေလႆႈထူပ်းၺႃး ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈၼေႃႈ။ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႈၸႂ်ပၼ်သေလႄႈ လႆႈၽိတ်ႈပၢင်းၵႂႃႇဝႆႈပၼ်ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈ ႁႂ်ႈလႆႈသၼ်ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇပၢၼ်ပဵၼ်ၵူၼ်း ၼင်ႇပၢတ်ႈၼိုင်ႈ ႁႂ်ႈလႆႈတၢင်းယူႇလီ၊ ၼင်ႇပၢတ်ႈသွင် ႁႂ်ႈလႆႈတၢင်းမၢၵ်ႈမီး၊ ၼင်ႇပၢတ်ႈသၢမ် တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈလႆႈသုတ်းတွင်းတိူင်ႇ ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈလႆႈတႅမ်ႈၼႃႇမႃး ၸိုဝ်ႈသဵင်သႂ် တီႈလႅမ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၵျၢင်ႉလီၵမ်လီၽွၼ်းလီ ႁႂ်ႈမျႃႉထွၵ်ႈမျွၵ်ႈပၼ် ၵူႈၸၢတ်ႈၵူႈပၢၼ် ၸဵမ်ဝၼ်းလုၵ်ႈလၢၼ်ဢၼ်ဝႃႈၼၼ်ႉ ႁႂ်ႈဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၸွမ်းၵၼ် ယူႇၵၼ်မူၼ်ႈမူၼ်ႈပျေႃႇပျေႃႇ ႁဵတ်းတေႃႇၵေႃႉမၢၼ်ႈ သၢင်ႈတၼ်းယၢၼ်ၶိုၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းဢၢင်ႇၵႃး ဝၼ်းၵၢၼ်းတီႈ 9 ဢူဝ်ႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 8 မႂ်ႇ ၶိုၼ်ႈ 4 ၶမ်ႈ ဝၼ်းမိူဝ်ႈၼႆႉယဝ်ႉၶႃႈ။ ပီၼႆႉ လိူၼ် 8 ႁူၺ်ႈလဵဝ် တေၶဝ်ႈဝႃႇၵေႃႈ ပဵၼ်ပထမဝႃႇ ပထမဝႃႇ ပေႃးပဵၼ်တုတိယဝႃႇၵေႃႈ ပွင်ႇဝႃႈ ပဵၼ်လိူၼ် 8 သွင်ႁူၺ်ႈ ၼႂ်းပီၼၼ်ႉ။ ၵူၺ်းၼႃႇဝႃႈ ပီၼႆႉ ပဵၼ်ပထမဝႃႇ လိူၼ် 8 ႁူၺ်ႈလဵဝ် လိူၼ် 8 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ မူၼ်းတဵမ်ႁူၺ်ႈ သိုဝ်ႈတၢင်းဝၼ်းၸၼေႇ ဝၼ်းသဝ် တီႈ 20 ၼႂ်းလိူၼ်ႁူၺ်ႈၼႆႉယဝ်ႉ လိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃးၼႆႉယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ဝၼ်းၼၼ်ႉ ၵူၼ်းလမ်ၶဝ်ဝႃႈ ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢရူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈသၢင်ႈ ပႃႇရမီႇၵုသူဝ်ႇၽွၼ်းလီဝႆႉ။ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၸဝ်ႈသၢင်ႇၸဝ်ႈၸၢင်း တေၶဝ်ႈဝႃႇ ၼႂ်းလိူၼ် 8 လွင်ႈ 1 ၶမ်ႈ တေႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 ၼႂ်းလိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃးၼႆႉၶႃႈၼေႃႈ။ ၼႂ်းဝႃႇ 3 လိူၼ် ပေႃးၸိူင်ႉၼင်ႇၼၼ်ၵေႃႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၸဝ်ႈသၢင်ႇၸဝ်ႈၸၢင်း သင်ႇၶႃႇရႁၢၼ်း ၵျႂႃႇၶဝ်ႈၵၢၼ်ၶဝ်ႈၵျွင်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တၢင်းမိူင်းတႆးတႄႉ ဢလူဝ်း ဢီးလူၼႃႇၼေႃႈ ၽႂ်လႂ်ၼေႃႈ တေႁဵတ်းႁႂ်ႈသုၵ်ႉယုင်ႈတၢၼ်ႇၼႆႉၼေႃႈ။ မႃးယွၼ်းၵိၼ်ၶဝ်ႈၵူၼ်းဝၢၼ်ႈၵူၼ်းမိူင်း လိုပ်ႈၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း ပေႃးဢမ်ႇလႆႈယူႇႁိူၼ်းယူႇယေး ပေႃး ပေႃးဢမ်ႇလႆႈယူႇၸွမ်းလုၵ်ႈၸွမ်းမေး ၸွမ်းၽူဝ်ၸွမ်းမေး ၸဝ်ႈသင်ႇၶႃႇရႁၢၼ်းၵၢၼ်ၵျွင်း ပေႃးဢမ်ႇလႆႈယူႇၵၢၼ်ယူႇၵျွင်း ၽၢႆႇၵူၼ်းဝၢၼ်ႈၵူၼ်းမိူင်း ၽၢႆႇသင်ႇၶႃႇ ၽၢႆႇတၵႃႇ ၶတ်းၸႂ် ၸူႉတုမ် ၽွမ်ႉၽဵင်ႇ ၽွမ်ႉႁူမ်ႈ ၼင်ႇႁိုဝ်တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဵတ်းၵၢၼ် ႁဵတ်းၵျွင်း ႁဵတ်းဝၢၼ်ႈ ႁဵတ်းၼႃး ႁဵတ်းၶူဝ် ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ႁဵတ်းၵိဝ်ႇႁဵတ်းတၢင်း ၼင်ႇႁိုဝ်ဝၢၼ်ႈမိူင်းတႆးတေၶိုၼ်ႈယႂ်ႇ ဢလူဝ်ႇလူဝ်ႇ။ ၽၢႆႇၼိုင်ႈသမ်ႉ ၵႂႃႇတေႃႉဢဝ် လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မႃးဝူတ်ႇပႅတ်ႈ မႃးႁႅမ်ပႅတ်ႈ ငႅၼ်းပႅတ်ႈ ယႃႉပႅတ်ႈ တဝ်ပႅတ်ႈ ဢလူဝ်ႇလူဝ်ႇလူဝ်ႇ။ လီဢၢမ်းၼႃႇယူဝ်ႉၼေႃႈ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ ဢမ်ႇလႆႈဝႃႈႁင်းၽႂ်။ သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ၽၢႆႇတီႈပိူၼ်ႈမီးတၢင်းမဵတ်ႉတႃႇတေႃႇၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၶတ်းၸႂ် ၵႂႃႇတိူင်ႇပၢင်ႇ ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ် မိူင်းတႂ်ႈမိူင်းၼိူဝ် ၼင်ႇႁိုဝ်ဝၢၼ်ႈမိူင်းၼၼ်ႉ တေတဵတ်ႇယဵၼ်သေလႄႈ ၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈ။ ၶတ်းၸႂ်ဢဝ်ၶူဝ်းၵုၼ်ႇၼႂ်းဝၢၼ်ႈပိူၼ်ႈ မႃးၶၢႆၼႂ်းဝၢၼ်ႈႁဝ်း ၼႂ်းမိူင်းႁဝ်း ၵႂႃႇၶၢႆမိူင်းပိူၼ်ႈ ၼင်ႇႁိုဝ်ႁဝ်းတေၵႂႃႇမႃးႁႃၵၼ်လႆႈ ဢမ်ႇဝႃႈၽႃႇသႃႇလႂ်ၵေႃႈယဝ်ႉ ၸိူဝ်ႉၶိူဝ်းလႂ်ၵေႃႈယဝ်ႉ ပၼ်ႁႅင်းၸႂ်တေႃႇၸဝ်ႈသင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းမိူင်းၶႃႈ တီႈမီးပၢႆးဝူၼ်ႉၼင်ႇၼႆ ဢမ်ႇတၢပ်ႈလူဝ်ႇလႆႈႁႅမ်လႆႈငႅၼ်း ဢမ်ႇတၢပ်ႈလူဝ်ႇလႆႈလမ်းၵဵၼ်ႇၵၼ် မိူၼ်ၼင်ႇလမ်းဝူဝ်းလမ်းၵႂၢႆး လမ်းသတ်းတိရိတ်ႉသၢၼ်ႇၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ ၽူႈယႂ်ႇၵူၼ်းလူင် တီႈပိူၼ်ႈဝူၼ်ႉလီ ႁဵတ်းလီ လၢတ်ႈလီတေႃႇၵူၼ်းဝၢၼ်ႈၵူၼ်းမိူင်း ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸမ်တေၶဝ်ႈဝႃႇမႃးယဝ်ႉၼေႃႈ တေၶဝ်ႈဝႃႇၼႂ်းဝၼ်းၸၼေႇ ဝၼ်းသဝ် တီႈ 20 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵေႃႈ ၸိူင်ႉၼင်ႇဝႃႈ မိူဝ်ႈၼႆႉၶႃႈၼေႃႈ ပဵၼ်ဝၼ်းဢင်းၵၢၼ်းၼႆလႄႈ ပေႃးပဵၼ်လိူၼ် 8 ၵေႃႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႈၶွင် ၵူၼ်းလုၵ်ႈဝၼ်းဢင်းၵၢၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းဝၼ်းဢင်းၵၢၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပဵၼ်ဝၼ်း 8 ၶွင်လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈၼေႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေမႃးဝႆႈၵူဝ်းၵႂၢႆးၽႆးၸပ်းတဵၼ်းတႆး ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတီႈႁဝ်းၵေႃႇတင်ႈပူၵ်းတင်ႈ တၢင်းမၢၵ်ႈမီးၸီးပွႆးယေး မီးလွင်ႈၶေႉလွင်ႈၶဵင်ႇ တေၶႂၢၵ်ႈတၢင်းမၢၵ်ႈမီးၸီးပွႆးယေး တေတႆႈဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ်ၼႆ မိူဝ်ႈၼႆႉ ပႆႇလီဢဝ်ၽႆးၸပ်းတဵၼ်းတႆး ၶႅၼ်းတေႃႈ ဢဝ်ၵူဝ်းၵႂၢႆးဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းဢင်းၵၢၼ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တႃႇတီႈတေသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ဢေႃႈ မႃးသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီလႆႈႁဵတ်းလႃးလႃး မၼ်းတေႁဵတ်းႁႂ်ႈ ႁိူၼ်းလဵဝ်ၵၼ် ဝဵင်းလဵဝ်ၵၼ် ဝၢၼ်ႈလဵဝ်ၵၼ် မၼ်းတေႁဵတ်းႁႂ်ႈ လူႉႁၢႆတၢႆၸွမ်းၵၼ်ၵႂႃႇ ဢမ်ႇယူႇလီၵႂႃႇ ပဵၼ်တၢင်းၶၢၼ်ၸႂ်ၵႂႃႇ ပိူၼ်ႈလႄႇၵၼ်ၼေႃႈ။ လွင်ႈၽင်ၽီၽဝ်ၽီ ၺႃးဝၼ်းၵဝ်ႈၵွင် မိူဝ်ႈၼႆႉ ငိူင်ႉဝႄႈၶႃႈ။ ပၢႆပေႃးမိူဝ်ႈၼႆႉ ယုၵ်ႉၶီႈတူၵ်းသၼင်ႇပၢတ်ႈၼိုင်ႈ ၼၼ်ႉ ပဵၼ်ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တေႁူပ်ႉထူပ်း ၽေးဢုပၢတ်ႈယႂ်ႇဢုပၢတ်ႈလူင်ၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆးထႅင်ႈ ဢမ်ႇလီတႄႇၸႃႉ ႁဵတ်းမေးယႃႈၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတႄႇၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈလိၼ်ၶႃႈ လွင်ႈၼႃႈလိၼ် ဢမ်ႇလီတႄႇၸႃႉ ဝဵၵ်ႉၸွၼ်ႉယႃႉထူမ်ၼႃႈလိၼ် မိူဝ်ႈၼႆႉ ငိူင်ႉဝႄႈၶႃႈ ပဵၼ်ဝၼ်းပႅတ်ႇပႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူ ဢမ်ႇလီတႄႇၸႃႉ သိုဝ်ႉမူမႃးလဵင်ႉၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉ လူင်းၼႃႈၵၢၼ်မႂ်ႇပႃး ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆႉၵေႃႈ မီးဝၼ်းပွၵ်ႉတေႃႇႁူး ဝၼ်းပုတ်ႉတီႈ 10 ၵျႃႇသပတေး ဝၼ်းၽတ်းတီႈ 11 သွၵ်ႉၵျႃႇ ဝၼ်းသုၵ်းတီႈ 12 တၼင်းလႃး ဝၼ်းၸၼ်တီႈ 15 ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆႉၶႃႈ ၼႂ်းၽွင်းယၢမ်း လိူၼ် 8 မႂ်ႇၼေႃႈ လိူၼ် 8 တေၵႂႃႇမူၼ်း ၼႂ်းဝၼ်းၸၼေႇ ဝၼ်းသဝ်တီႈ 20 လိူၼ် 8 မူၼ်းဝၼ်းၶဝ်ႈဝႃႇ ႁဝ်းၶႃႈ သြႃႇတၵႃႇ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တေလႆႈပႃးၵၼ်ၵႂႃႇ ၶိုၼ်ႈၵၢၼ်ၶိုၼ်ႈၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်းပူႇသိၼ်ၼၢႆးသိၼ် တေႁၢင်ႈႁႅၼ်းၵႃႇယ ဝၸီႇမၼေႃးၵမ်ႇ ၶတ်းၸႂ်ႁႂ်ႈမူတ်းသႂ် ၸႂ်ၼၼ်ႉႁႂ်ႈမီးတၢင်းၸႅတ်ႈၸၢင်ႇ တေလႆႈပႃးၵၼ်ၵႂႃႇၽိတ်ႈပၢင်း ဢဝ်တၢင်းလႅင်းပၢင်း ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တၢင်းၵျူဝ်းၸႃးႁဝ်းၶႃႈ ၼင်ႇႁိုဝ်တေလႆႈတဵမ်ထူၼ်ႈလွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၽၵ်းတူသဵၼ်ႈတၢင်းငရၢႆး ၼင်ႇႁိုဝ်တေလႆႈၸွႆႈၵၼ်ပိၵ်ႉဢိုတ်းလႆႈ ၽၵ်းတူသဵၼ်ႈတၢင်း တႃႇႁဝ်းတေလႆႈမီးၽွင်းယၢမ်းပွင်ၵၢၼ်လီၵွင်မူႇၵုသူဝ်ႇ ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ပၢၼ်ပဵၼ်ၵူၼ်း တေလႆႈမီးတၢင်းၶတ်းၸႂ်ၵၼ် ၼႂ်းဝႃႇ 3 လိူၼ် 90 ဝၼ်း။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃႉ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းဢွၼ်တၢင်းၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၶၢဝ်းပွတ်းၸေႇတီႇပၢၼ်ၵဝ်ႇ တီႈဢဝ်ၸုတုမ်ပွင်လေႃးၵၼ်သေလႄႈ ၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ တေလူႇၵၢပ်ႈဢၢပ်ႈယဝ်ႉၼေႃႈ။ ၵိုတ်းထႅင်ႈ 2-3 ဝၼ်းၵႃႈၼၼ်ႉၵူၺ်း။ မိူဝ်ႈၼႆႉပဵၼ်ဝၼ်းဢင်ႇၵႃႇ ဝၼ်းတီႈ 9 ယဝ်ႉ။ ၶုၵ်းၸႂ်လႆႈၶႆႈၸႂ်ထိုင် ၸိူဝ်းၸႃႉဢမ်ႇပႆႇလႆႈႁူမ်ႈႁွမ်းပွင် ၵေႃႈတၼ်းၶိုတ်းယူႇၶႃႈ။ ၵႂႃႇႁူမ်ႈႁွမ်းပွင်လႆႈ တီႈႁဝ်းၶႃႈ ၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပေႃးတေၵႂႃႇတီႈၵျွင်း ပေႃးတေပွင်လေႃး ၵၢၼ်ၵုသူဝ်ႇ ဢလူဝ်ႇၶႂ်ႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၵႄႈၵၢင်ဝဵင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ဢႃႇၵူႇမႃးၼႂ်းဝဵင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း ဢႃႇၵူႇမႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းႁွတ်ႈ တၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးတီႈမႄႈၸႅမ်ႇၶႃႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တၢင်းမႄႈလိမ်းမႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈၼေႃႈ။ ၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ၶၢမ်ႈၶူဝ်မႄႈၼမ်ႉပိง ၵျေႃႇလႄး ၵႂႃႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇသပ်းလႅင်းၼႄပၼ်ၸိူဝ်းၸႃႉ ႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ လွင်ႈသီႇလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင်ၼႆႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႆႉ ၸႃႉၸိူဝ်းၼႆႉ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်းၼႆႉၵေႃႈ လွင်ႈသီ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင် သွင်သီၼႆႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ ၼင်ႇႁိုဝ်ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉသီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မၼ်းၼႆႉၶႃႈ ပီႈၼွင်ႉၸႆးပၵၢၼ် မိူင်းၽၢင် ၼႂ်းဝၢၼ်ႈၼႂ်းဝဵင်း ၵႃႈတီႈၼၼ်ႈတီႈၼႆႈ ဢမ်ႇမီးဢမ်ႇၸႂ်ႈ ၶွင်တႄႉတႄႉ ၵႃႇထႃႇတူဝ်တႅမ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပၼ်ယဝ်ႉ ၽိတ်ႈပၢင်းမိုဝ်းဝႆႈပၼ်တီႈလဵဝ်ၵူၺ်း တီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၼေႃႈ။ လွင်ႈၼႃႇမၸိုဝ်ႈသဵင် ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းၶႃႈၼေႃႈ။ တေၽတ်းႁေႃးပၼ် မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၶႃႈ ပီႈၼွင်ႉတၢင်းမိူင်းၽၢင် တၢင်းၸႆးပၵၢၼ်ၼေႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ မႄႈဢၢႆႈတႃႇတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇ ၶွင်ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သႂ် 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ၵူၼ်းဝၼ်းဢၢင်ႇၵႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဝၼ်းသုၵ်းၶႃႈ။ ယဝ်ႉၵေႃႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူမ်ၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ဢၢင်ႇၵႃႇ ဝၼ်းၵၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ် 8 မႂ်ႇ။ မၢင်ၵေႃႉၵေႃႈ တေၵႂႃႇပႂ်ႉသိုဝ်ႉၼႂ်းလိူၼ်မူၼ်း လိူၼ် 8 မူၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 20။ မၢင်ၵေႃႉၵေႃႈဝႃႈ ပေႃးၸေးလေး ၶႂ်ႈဢွၵ်ႇမႃးဢွၼ်တၢင်းဢေႃႈ။ ႁဝ်းၶႃႈတေႁေႃႈၵႂႃႇၵၢၼ်ၵႂႃႇၵျွင်းၶႃႈ၊ ဢဝ်ပေႃႈထဝ်ႈမႄႈထဝ်ႈ ၵႂႃႇၵၢၼ်ၵႂႃႇၵျွင်းပႃး လီၼႃႇၶႃႈ။ သႃႇထု ဢၼုမေႃးတၼႃႇၸွမ်း။ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ ဝၼ်းမိူဝ်ႈၽုၵ်ႈၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ၶၢႆႉတီႈယူႇတီႈၵိၼ်ၼႆႉ လူင်းၼႃႈၵၢၼ်မႂ်ႇၼႆႉ ၸႃႉၸိူဝ်းၼႆႉ။ ၵျႃႇသပတေး ဝၼ်းၽတ်း တီႈ 11 ၼၼ်ႉၶႃႈ တေပဵၼ်လိူၼ် 8 မႂ်ႇ ၶိုၼ်ႈ 6 ၶမ်ႈ၊ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇဝႃႈပွႆးလဵၵ်ႉပွႆးယႂ်ႇ ဢမျၢတ်ႈၼမ်ႉတွၼ်း တေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 11 လိူၼ် 8 မႂ်ႇ ၶိုၼ်ႈ 6 ၶမ်ႈ၊ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ၼႂ်းသိုဝ်ႉလူတ်ႉလႃးၵႃးၶီႇၼေႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃး ဝၼ်းသုၵ်း တီႈ 13 ဝၼ်းသုၵ်း တီႈ 12 ၼၼ်ႉၶႃႈ။ ယဝ်ႉ တၼင်းလႃႇ ဝၼ်းၸၼ် တီႈ 15 ဢလူဝ်း ၶႅမ်ႉလီၼႃႇၶႃႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် တေပႂ်ႉထႃႈ ဢွၵ်ႇလိူၼ်မူၼ်းၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ တႃႇသိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ တႃႇလူင်းၼႃႈၵၢၼ်မႂ်ႇ ဝၼ်းတီႈ 10 မိူဝ်ႈၽုၵ်ႈ ပွၵ်ႉတႃႇႁူး တီႈ 10၊ ၵျႃႇသပတေး တီႈ 11၊ သွၵ်ႉၵျႃး ဝၼ်းသုၵ်း တီႈ 12၊ တၼင်းလႃႇ ဝၼ်းၸၼ် တီႈ 15 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႉ ပွင်ပီႇၸေး ဝုတ်ႉထုငိုၼ်းလႄႈ ဢၼ်ၼႆႉၶႃႈ ပုၵ်ႈၸေႃႇၶွင်တႄႉတႄႉ လႆႈတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈဢၼ်ၼႆႉၶႃႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၼေႃႈ မိူဝ်ႈလဵဝ် သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉမိူဝ်းယူႇတီႈႁိူၼ်း ပေႃးၸိူင်ႉၼင်ႇဝႃႈ ႁဝ်းတေပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်ၼႆၵေႃႈ မိူဝ်းတီႈႁိူၼ်းၶွင်ၸဝ်ႈၶွင်သႅင်ၸိၼ်းၸႅင်ႇၸေး ၼွင်ႉၼၢင်းႁွမ်ၶႃႈ ယူႇႁိမ်းၵၼ်တင်းၵဵတ်ႉၵႃးတႃႈလူတ်ႉၶွင်လၢဝ်းထွင်း တီႈပဵင်းလူင်ၼၼ်ႉၼႃႇ ယူႇႁိမ်းၵၼ်ၼၼ်ႉၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးပိူၼ်ႈမႃးၽုၺ်ႇသႅင်ၵေႃႈ မီးၵူၼ်းလုမ်းလႃးၵူၼ်းထဝ်ႈ ပေႃးဝႆႉၵူၼ်းထဝ်ႈတီႈႁိူၼ်း ၵူၼ်းထဝ်ႈၵေႃႈ ဢယွႆႇၵေႃႈ သုင်ၵႂႃႇၼႃႈယဝ်ႉ။ မၼ်းပဵၼ်ၼင်ႇၼႆၶႃႈ။ ၵမ်းၵေႃႈလႆႈပိၵ်ႉသႅင် ၵမ်းၵေႃႈလႆႈမိူဝ်းႁိူၼ်း မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် မိူဝ်းပုၵ်ႈၸေႃႇတီႈႁိူၼ်းပိူၼ်ႈၶႃႈၼေႃႈ ယူႇႁိမ်းၵၼ်တင်းၼႆၶႃႈၼေႃႈ တီႈၵဵတ်ႉၵႃးၶွင်လၢဝ်းထွင်း တီႈပဵင်းလူင်ၼၼ်ႉၶႃႈ။ ပေႃးလုၵ်ႉတၢင်းလၵ်းတႅင်ႇမႃး ၶိုၼ်ႈလွႆမႃး ငွၵ်းၵႂႃႇၽၢႆႇသၢႆႉၼၼ်ႉၼႃႇ တီႈႁိမ်းၵဵတ်ႉၵႃးလၢဝ်းထွင်းၼၼ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ တီႈပဵင်းလူင်ၼေႃႈ။ သႅင်ၸိၼ်းၸႅင်ႇၸေး ပိူၼ်ႈၵႂႃႇယူႇတီႈၼၼ်ႈ တီႈႁိူၼ်းပိူၼ်ႈ မိူဝ်းပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းပၢင်ပေႃႇၵွင်းလူင် ဝဵင်းႁႅင် သႅၼ်ႁႆမႁႃထၢတ်ႈ မႃးတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တၢင်းမႄႈသူၺ်ၵေႃႈ ယူႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၵၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပီႇၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆၵႂၢမ်းပုၵ်ႈတီႈၼိုင်ႈ လေႃႇမုၼ်တူၼ်ႈၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆး ၼၢင်းယိင်းၶႃႈ။ ၼမ်ႉၵႂၢမ်းၶွင်ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ လႆႈၽၢၵ်ႇတွၼ်ႈပၼ် ၸိူဝ်းၸၢင်ႈမွင်ၵေႃႉ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၼၢင်းယိင်း ဢလူဝ်းလူဝ်း ႁူပ်ႉထူပ်းၺႃးၵူၼ်းၸၢႆး ပိူၼ်ႈၸဝ်ႈၸူႉၸႂ်ၼမ်လူး ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်းၼၼ်ႉ ပိူၼ်ႈတေယႃႉပႅတ်ႈမၢၵ်ႇႁူဝ်ၸႂ်ၼၢင်းယိင်း တီႈပိူၼ်ႈမီးတၢင်းသိုဝ်ႈယူဝ်း ဢဝ်ႁၢင်ႈၽၢင်တၢင်းလႅပ်ႈလဝ်း လႆႈဢၢပ်ႈပၼ်သေလႄႈ ဢမ်ႇႁၼ်တၢင်းဢယေးယႂ်ႇ ပၢၼ်ပဵၼ်ၵူၼ်း။ ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈတႅမ်ႈႁွင်ႉဢွၵ်ႇမႃး ၶပ်ႉၶၢၼ်ဢွၵ်ႇမႃးဝႃႈ ၼိုင်ႈဢမ်ႇပေႃးသွင် ဢၼ်ၼၼ်ႉ တေလႆႈလေႃႇမုၼ်တူၼ်ႈၸႂ်ပၼ်မိူဝ်ႈၵႆႈ။ ၵမ်းၼႆႉၵေႃႈ ၼၢင်းၶမ်းၼုမ်ႇ တေလေႃႇမုၼ်တူၼ်ႈၸႂ်ပၼ်ထႅင်ႈ ၵေႃႉႁၵ်ႉဢွၼ်ႇၼၢင်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ ပီႈၸၢႆး ပီႈၸၢႆးဢိူၺ်း ပီႈၸၢႆးဢိူၺ်း ၵေႃႈၼႃႇ ပီႈၸၢႆးမႃးမေႃလဵၼ်ႈယႃႈၶဝ် ၶဝ်ၸႂ်ၼၢင်းလႆႈယွင်ႈမႃး ဢွၼ်ၸိူဝ်းၸၢႆးလၵ်းၵႂၢမ်းႁႃ မွတ်ႇႁၢႆပႅတ်ႈလႄႈ ဢၼ်ပီႈၸဝ်ႈၼွင်ႉ လႆႈဢုၼ်ႇၸႂ်ၸွမ်း ၼွင်ႉၼၢင်းတိုၵ်ႉယုမ်ႇၸႂ်။ ၵူၼ်းမႃးတေႃႇမိူဝ်ႈလဵဝ်လၢၼ် ၼွင်ႉႁၵ်ႉၸၢႆးၵေႃႈလဵဝ်ၵူၺ်း လႆႈမႃးယုမ်ႇၵႂၢမ်းတၢင်းသူ ဢမ်ႇထၢင်ႇယၢၼ်ၸၢင်ႈ ၶႂ်ႈၸႂ်လိူမ်ၽႄႈ ၸၢႆးမၢဝ်ႇပီႈၵေႃႈ လႆႈတူၵ်းၼမ်ႉတႃၼၢင်း ၼၢင်းႁၵ်ႉၸၢႆးၼႆႉ ၼႂ်းၸီႇဝၼ်းမိူင်း ႁၵ်ႉၸၢႆးၼႂ်းပိူၼ်ႈယဝ်ႉ ထိုင်ၸၢႆးတေမီးၵၢၼ်ႁႂ်ႈၸႂ် ပီႈလူၼွင်ႉၼၢင်း ၶႅၼ်းတေႃႈဢူၼ်ႈၶိုၼ်ႈ ႁႂ်ႈထူပ်းၵၼ်ၼွင်ႉ ၼွင်ႉမွင်းပႂ်ႉယူႇယဝ်ႉ။ ပီႈၸၢႆးမၢဝ်ႇမေႃလဵၼ်ႈယႃႈၶဝ် ၵဝ်ၸႂ်ၼၢင်းလႆႈယွင်ႈမႃး ၵူၼ်းသူၸၢႆးယၢၵ်ႈၵႂၢမ်းႁၵ်ႉ မွတ်ႇႁၢႆပႅတ်ႈလႄႈ ဢၼ်တီႈႁဝ်းၼွင်ႉ လႆႈဢုၼ်ႇၸႂ်ၸွမ်း ၼွင်ႉၼၢင်းတိုၵ်ႉယုမ်ႇၸႂ်။ ၵူၼ်းမႃးတေႃႇမိူဝ်ႈလဵဝ်လၢၼ် ၼွင်ႉႁၵ်ႉၸၢႆးၵေႃႈလဵဝ်ၵူၺ်း လႆႈမႃးယုမ်ႇၵႂၢမ်းတၢင်းသူ ဢမ်ႇထၢင်ႇယၢၼ်ၸၢင်ႈ ၶႂ်ႈၸႂ်လိူမ်ၽႄႈ ၸၢႆးမၢဝ်ႇပီႈၵေႃႈ လႆႈတူၵ်းၼမ်ႉတႃၼၢင်း ၼၢင်းႁၵ်ႉၸၢႆးၼႆႉ ၼႂ်းၸီႇဝၼ်းမိူင်း ႁၵ်ႉၸၢႆးၼႂ်းပိူၼ်ႈယဝ်ႉ ထိုင်ၸၢႆးတေမီးတၢင်းၶႂ်ႈၸႂ် ပီႈလူၼွင်ႉၼၢင်း ၶႅၼ်းတေႃႈဢူၼ်ႈၶိုၼ်ႈ ၶႂ်ႈထူပ်းၵၼ်ၼွင်ႉ ၼွင်ႉမွင်းပႂ်ႉယူႇယဝ်ႉ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပၢတ်ႈတႃ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ဝႆႉ တီႈႁဝ်းၶႃႈလႆႈၵႂႃႇပုၵ်ႈၸေႃး တီႈၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ။ ပေႃးဝတ်ႉထုငိုၼ်း ၼႃႇမ ၸီႇသဵင် မႃးႁွတ်ႈမႃးၽႅဝ် ၸေးၸုင်ႇ တေမႃး ထူပ်းၵီႈလိတ်ႈဢွၵ်ႇမႃး ပၢတ်ႈတႃ သႃႇထု ဢၼုမေႃးတၼႃႇ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵႂႃႇႁူမ်ႈႁွမ်းပွင် သွင်ပၢၵ်ႇသွင်ၶၼ်ဝႆႉ ၼႃႇမ ၸီႇသဵင် လုၵ်ႈဢွၼ်ႇ တိုၵ်ႉထူပ်းတူၺ်းယူႇၶႃႈၼေႃႈ။ တေမႃးဢၼုမေႃးတၼႃႇ သႃႇထုပၼ် ပီႈၼွင်ႉတၢင်းလမ်းပုၼ်းၶႃႈ။ ယဝ်ႉၵေႃႈ ပၢႆးဢမ်ႇပေႃးၸိူဝ်ႉၸႃႉ ပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ်ဝႆႉ တၢင်းၵဵင်းႁၢႆးၵေႃႈယဝ်ႉ တၢင်းၼမ်ႉမေႃႇသၢဝ်းဝႃးၵေႃႈယဝ်ႉ တၢင်းမႄႈႁွင်ႈသွၼ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တေမႃးယွၼ်း ၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ၵုၼႃႇမ ၸိုဝ်ႈသဵင်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထု ငိုၼ်းပုၵ်ႉၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ၽိတ်ႈပၢင်းမိူဝ်းဝႆႈပၼ် ယူႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၼ်းၶိုတ်းယူႇၼေႃႈ ပီႈၼွင်ႉႁဝ်းၶႃႈ တေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 8 မႂ်ႇၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၵုသူဝ်ႇၽွၼ်းလီ ပႃႇရမီႇ တီႈပဵၼ်တႃႇၼ တေလီတေၵျႃႉ ႁဝ်းႁဵတ်းဝႆႉ သၢင်ႈဝႆႉ ပွင်ဝႆႉ မိူဝ်ႈၼႆႉႁဵတ်းဝႆႉ ထႃႈမိူဝ်းၼႃႈ တၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ။ ပီၼႆႉႁဵတ်းဝႆႉ ထႃႈပီတၢင်းၼႃႈ၊ ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ။ ႁဝ်းၶႃႈတၵ်းတေလႆႈၸႂ်ႉၸၢမ်း ႁဝ်းၶႃႈတၵ်းတေလႆႈႁပ်ႉၶၢမ်ႇဢဝ်ၽွၼ်းလီ ဢမ်ႇႁၢင်ႉဢမ်ႇၵၢတ်ႇဢမ်ႇၵျႃႉ။ တႃႇပၢၼ်တီႈႁဝ်းတေလႆႈၵီႈလိတ်ႈၵႄႈၶႆမူၼ်ႉမႄးၼၼ်ႉၵေႃႈ မိူဝ်ႈႁဝ်းပဵၼ်ၵူၼ်းယူႇ ငိုၼ်းၶမ်းပိၵ်ႉၸေး ဢုၵ်ႉၸႃႇပိၵ်ႉၸေး ၽူဝ်လႄႈမေး မေးလႄႈၽူဝ် တေႁၢင်ႈလီ တေလႅပ်ႈလဝ်း တေလီတၢၼ်ႇလႂ် တေႃႇၵၼ်တၢၼ်ႇလႂ် ၸႂ်ႉလႆႈၸၢမ်းလႆႈ မိူဝ်ႈပဵၼ်ၵူၼ်း။ ၵူၺ်းၼႃႇဝႃႈ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ႁပ်ႉၶၢမ်ႇလႆႈ ဢမ်ႇဝႃႈမိူဝ်ႈပဵၼ်ၵူၼ်းလႄႈ မိူဝ်ႈယူႇမိူင်းၽီ ၽွၼ်းလီ လႆႈၵႂႃႇၸႂ်ႉၸၢမ်းထိုင်ၼႂ်းမိူင်းသဝၼ်ၼိပ်ႉပၢၼ်ႇထႅင်ႈ ၼၼ်ႉပိူၼ်ႈႁွင်ႉဝႃႈ ၵုသူဝ်ႇလႄႈဢၵုသူဝ်ႇၼေႃႈ။ ပေႃးၸိူင်ႉၼင်ႇၼၼ် ႁဵတ်းလႆႈ သၢင်ႈလႆႈ ပွင်လႆႈ မိူဝ်ႈတိုၵ်ႉပဵၼ်ၵူၼ်းယူႇၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင်ၶႃႈ ႁူမ်ႈႁွမ်းပွင် ပုၵ်ႉၸေႃႇၵူႈၵၢႆႇလႆႈ တီႈႁိူၼ်းမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် တီႈပိူၼ်ႈၶၢႆၽႃႈမၼ်းၽႃႈၵင်ႈၶႃႈ။ ယဝ်ႉၵေႃႈ တၢင်းၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ဢေႃႈ။ ယဝ်ႉၵေႃႈ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ မႃးတီႈသႅင်ႇလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃ တၢင်းၽႄသီႇ တၢင်းလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်းၶၢႆပဵတ်းၶၢႆၵူၺ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႉ တီႈၵျွင်းၽိူၵ်ႇၶႃႈ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇၼေႃႈ။ ဢၼုမေႃးတၼႃႇ သႃႇထုၸွမ်း။ မႂ်ႇသုင်ၶႃႈဢေႃႈ ပေႃႈၸေးလေး မႂ်ႇသုင်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈႁဝ်းပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်းတၢင်းယေးၶႃႈ။ ဢၼ်ၼႆႉၵေႃႈ ၸိုဝ်ႈၸၢႆး ၼၢၼ်ႇၸၢႆးၼႃႇ ၼၢၼ်ႇၼႃႇၵတေႇၼ။ ဢူဝ်ႈ ပိူၼ်ႈပဵၼ်ၸၢင်ႉထၢၵ်ႈၶႃႈယူႇၼႆၼေႃႈ။ ၸၢႆးၼၢၼ်ႇၼႃႇၵတေႇၼ လုၵ်ႈယိင်းၼၢင်း ဢႃႇတိၼ်း ယဝ်ႉၵေႃႈ ဢႃႇတိၼ်းတယႃး ယဝ်ႉၵေႃႈ လုၵ်ႈၸၢႆး ပီႇယႃႉ ၼွင်ႉယိင်းၼၢင်းလဵၵ်ႉ လုၵ်ႈၸၢႆးၼွင်ႉလဵၵ်ႉ ယဝ်ႉၵေႃႈ ၸၢႆးၸွမ်လႅင်း ၸၢႆးၸွမ်လႅင်း ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း ဢူဝ်ႈ လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ ယွၼ်းပဵၼ်ၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်းပႃး သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းၵဵင်းႁၢႆးၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ႁူမ်ႈႁွမ်းပွင် ပုၵ်ႉၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ယဝ်ႉ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ။ ပီႈၼွင်ႉတၢင်းႁူၺ်ႈၽႃၵေႃႈ တီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပၢႆးဢမ်ႇပေႃး ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း ၸိုဝ်ႈဝႃႈ မႄႈထဝ်ႈၸိင်ႇပုၼ်ႉ ၸတုရုင်ႇသၼ်တိၵုၼ်း။ ဢၼ်ၼႆႉ မႄႈထဝ်ႈလႆႈႁူမ်ႈႁွမ်းပွင် လႆႈသၢင်ႈပႃႇရမီႇ ၵူႈပၢတ်ႈပၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း ၵမ်ဝႃႈ လူႇတဵၼ်းၶဝ်ႈဝႃႈ လႆႈလူႇ ဝတ်ႉထုငိုၼ်းဢွၼ်တၢင်း တီႈတေၶဝ်ႈဝႃႈ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီ လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇသေလႄႈ လူႇၵၢပ်ႈဢၢပ်ႈပၼ် တီႈပဵၼ်ပေႃႈၵိူတ်ႇမႄႈၵိူတ်ႇထႅင်ႈ ပဵၼ်ဝတ်ႉထုငိုၼ်း 6 ၶၼ် 60 ဝၢတ်ႇလႄႈ တႃႇဝုၼ်ႇပုၼ်ႈၽွၼ်း ဝတ်ႉထုငိုၼ်းထႅင်ႈ 2 ၶၼ် 20 ဝၢတ်ႇၼႆႉ ဢမ်ႇလူဝ်ႇၽတ်း ဢမ်ႇလူဝ်ႇႁေႃးၵေႃႈ လႆႈပေႃႇၸေးလေး ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ ႁဝ်းၶႃႈပဵၼ်ၸဝ်ႈတႃႇၼ ႁူမ်ႈႁွမ်းပွင် သႃႇထု ဢၼုမေႃးတၼႃႇၶႃႈၼေႃႈ။ ပီႈၼွင်ႉတၢင်းႁူၺ်ႈၽႃၶႃႈ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ် ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းဝဵင်းလမ်းပၢင်း လူးပေႃႇၸေးလေး ၸွင်ႇတၼ်းၶိုတ်းၶႃႈႁိုဝ် ၶိုတ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ တီႈသႅင်ႇမႄႈပႃႇမႃႇလီႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉၶႃႈ။ ပေႃးယူႇတၢင်းႁၢင်ၶျတ်းၼႆႉ ၸႃႉၸိူဝ်းၼႆႉၵေႃႈ ႁိမ်းႁွမ်းႁၢင်ၶျတ်း ၵႂႃႇတီႈႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ ပေႃးယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၸိုဝ်ႈၸၢႆးဢွင်ႇမိၼ်းလႄႈ ၼၢင်းၼၢင်း ယဝ်ႉၵေႃႈ လုၵ်ႈသၢဝ် လုၵ်ႈယိင်းသၢဝ် ၸိုဝ်ႈဝႃႈ ၼွင်ႉယိင်းသၢဝ် ၵုၼ်လယႃး ယဝ်ႉၵေႃႈ ၸၢႆးမူင်းၶူၼ်း တၢင်းႁေႃတၢင်းႁိူၼ်းတၢင်းယေးၶႃႈၼႆႉ တူၺ်းၶႃႈလူး ႁၵ်ႉလုၵ်ႈႁၵ်ႉလၢင်း ၼႂ်းတၢင်းတီႈလီ ဢွၼ်လုၵ်ႈလၢင်း ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၶႅမ်ႉၼႃႇၶႃႈ။ ၶဝ်ႁဵတ်းဝႆႉ ၸဵမ်မိူဝ်ႈၵေႃႉလဵၵ်ႉ ၶဝ်ၵေႃႈတေလႆႈၸႂ်ႉၸၢမ်း ၸဵမ်လဵၵ်ႉတေႃႇပေႃးယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ ယူႇတၢင်းသႃႇလပီႇၶႃႈ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးသၢင်ႇယဵင်ႇ ၼၢင်းသႅင်ၼွင် ယဝ်ႉၵေႃႈ ၼၢင်းလၢဝ်ၶမ်း ၼၢင်းလိူၼ်ၶမ်း တၢင်းလိူၼ်တၢင်းလၢဝ် ပွင်လေႃးယူႇၼႂ်းၼႃႈႁိူၼ်းၼႆႉယဝ်ႉၶႃႈ။ ပေႃးဢဝ်လုၵ်ႈၸုင်ဢဝ်လၢၼ် လႆႈသၢင်ႈၵုသူဝ်ႇၽွၼ်းလီဝႆႉ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းယဵၼ် ၸၢမ်ႇထွမ်း ၸၢမ်ႇထွၼ်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းပွင် ဝတ်ႉထုငိုၼ်း ႁူမ်ႈလူၺ်ႈၽယွင်းတႅင်ႇ ပဵၼ်ဝတ်ႉထုငိုၼ်း 104 ၶၼ် 140 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈထဝ်ႈငဵဝ်ႈ ယဝ်ႉၵေႃႈ ပေႃႈထဝ်ႈပႅင်း မႄႈထဝ်ႈၵေႃႇ မႄႈထဝ်ႈတႃႉ မႄႈထဝ်ႈပေႇ ယဝ်ႉၵေႃႈ ဢႃႇဢိင်ႇၶႃႈ။ ယွၼ်းသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးလႃႉ ၼၢင်းသႅင်ဢွင်ႇ တၢင်းႁေႃတၢင်းႁိူၼ်းတၢင်းယေးၶႃႈ လူႇၵၢပ်ႈဢၢပ်ႈ ႁဵတ်းလင်သၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်း 100 ဝၢတ်ႇလႄႈ တႃႇဢၼ်ၼႆႉၵေႃႈ ထႅင်ႈဝတ်ႉထုငိုၼ်း 100 ဝၢတ်ႇ ဢၼ်ၼႆႉၵေႃႈ လူႇၵၢပ်ႈဢၢပ်ႈပၼ် ၸိူဝ်ႉၸၢတ်ႈလႆႈလူႉႁၢႆတၢႆၵႂႃႇ ၸိုဝ်ႈဝႃႈ ပေႃႈလုင်းသႅင်လႄႈ ၼၢႆးမၢတ်ႈ ပွင်ႁူမ်ႈႁွမ်းပွင်ၵၼ် ၼႂ်းထူင်ၼႂ်းထွင် ပဵၼ်ဝတ်ႉထုငိုၼ်း 200 ဝၢတ်ႇ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၵမ်ႇ တၢင်းႁေႃတၢင်းႁိူၼ်းတၢင်းယေးၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးပရိၸႃး ၽလင်းသုၵ်းလႄႈ ၼၢင်းသီၼူၼ်း လုင်းၵႅင်ႇ ယဝ်ႉၵေႃႈ ၸၢႆးၼၢႆး ၶျလိူမ်ၽူၼ်း ၶမ်းလႅင်း ၼွင်ႉယိင်းဢွၼ်ႇ ဢႃႇရီႇရတ်ႉ ၼွင်ႉယိင်းဢွၼ်ႇ ဢႃႇရတီႇ ၽလင်းသုၵ်းၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢရူဝ်ႇပၢၼ်ပဵၼ်ၵူၼ်း လႆႈသၢင်ႈတႃႇၼပႃႇရမီႇ ဝတ်ႉထုငိုၼ်း 506 ပျႃး 506 ဝၢတ်ႇ လူႇၵၢပ်ႈဢၢတ်ႇ ႁဵတ်းဢၢင်ႈသၢင်ႈပွင်တႃႇၸၢတ်ႈၼႆႉၸၢတ်ႈၼႃႈလႄႈ ပုၼ်ႈၼိုင်ႈၵေႃႈ လူႇၵၢပ်ႈဢၢပ်ႈပၼ် တီႈပဵၼ်ပေႃႈထဝ်ႈၸၢႆး ယဝ်ႉၵေႃႈ မႄႈထဝ်ႈၸၢၼ်း ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 10 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 5 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃး ငူးယႂ်ႇၶႃႈ ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႄႈ လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၼေႃႈ။ ပေႃးၵႂႃႇ ၵႂႃႇဢွၼ်တၢင်းဝၼ်းတီႈ 14 ၶႃႈၼႃႈ။ ၵႂႃႇ ယႃႇပေထိူင်း၊ ပေႃးထိူင်းယဝ်ႉၼႆၵေႃႈ ပေႃးထိုင်ဝၼ်းတီႈ 14 မႃး ၶႃႈႁဝ်းၵေႃႈတေလႆႈဢွၵ်ႇႁိူၼ်းတဵမ်ၸဝ်ႉ တႃႇတီႈတေၵႂႃႇလူႇၵၢပ်ႈဢၢပ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ဢမ်ႇၸႂ်ႈလႆႈဝႃႈ ၵႂႃႇဝၼ်းတၼင်းၼူၺ်ႇ ဝၼ်းတီႈ 14 ယဝ်ႉ ပေႃးၸရေးၼႅတ်ႈမႃးဢဝ်ဝတ်ႉထုငိုၼ်းၶႃႈ တေၵႂႃႇႁူမ်ႈႁွမ်းပွင် မၼ်းဢမ်ႇတၼ်းၶိုတ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် ဝႃႇသၼႃႇထိုင် ၵုသူဝ်ႇထိုင် ၼင်ႇႁိုဝ်တေလႆႈသၢင်ႈပႃႇရမီႇၸွမ်းၵၼ်ဝႆႉၵေႃႈ တၼ်းၶိုတ်းယူႇၶႃႈ ၵိုတ်းထႅင်ႈ 2-3 ဝၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးဢေႃႈ ပီႈၼွင်ႉႁဝ်းၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵွႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼၢင်းၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈ ပွၵ်ႈတေႃႇႁူးတီႈ 10 ၶႃႈ။ ပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်ႉ ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူးၶိူဝ်းတႆး လႄႇၵၼ်ငိူင်ႉဝႄႈဢေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ တေၸႃႉၵႂႃႇတႃႇပႆတၢင်းတၢင်းၼမ်ႉ ဢမ်ႇလီႁဵတ်းဢေႃႈ။ မိူဝ်ႈၽုၵ်ႈ ၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇလီၶႃႈ ငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁွင်ႈပိုၼ်ႉၶႃႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ပေႃးၽုၵ်ႇသွမ်ႈဢဝ်မွၵ်ႇဢဝ်လူင်ႇ ဢလူဝ်ႇလူဝ်ႇ ၶႅမ်ႉၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် မွၵ်ႇလၢတ်ႈ ၸဝ်ႈတီႈၸဝ်ႈတၢင်း ၼႂ်းတိုၵ်းၼႂ်းလွၵ်ႇ ၼႂ်းႁႆႈၼႂ်းသူၼ်ပႃး တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈဢေႃႈ။ တၢင်းႁိူင်း ပိူင်သႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇ 6 6 ပၼ်ၶိုၼ်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်း ယၢမ်းမႅတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႇ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေတႄႇလူင်းမိုဝ်းႁဵတ်း။ ယုၵ်ႉၶိတ်ႉ တူၵ်းသႂ်ႇၼင်ႇပၢတ်ႇ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီၶႃႈ။ ယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ယဝ်ႉၵေႃႈ ႁွင်ႉၶႂၼ် ၶႂၼ်ၵေႃႈမႃး ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆး ၶဝ်ႈၼမ် ဢွၵ်ႇဢေႇ ၶဝ်ႈငၢႆႈ ဢွၵ်ႇယၢပ်ႇ ၼၼ်ႉၼႃႇ ဝၼ်းပႃၶဝ်ႈသႆး ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ဝၼ်းႁူဝ်ဢွၵ်ႇၶႃႈ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇ ပဵၼ်မင်ႇၵလႃႇ။ ၶိင်ႇၼႃႇလီႇၵွင်မွင်းယၢမ်း ႁူပ်ႉထူပ်းၺႃး ယၢမ်းပေႉလုၵ်ႈဝၼ်း 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး ဝၼ်းမိူဝ်ႈၽုၵ်ႈၼေႃႈ။ ၵေႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ လဵင်ႉၸဝ်ႈတီႈၸဝ်ႈတၢင်း ၸမ်ၸမ်ၼႆၵေႃႈ ၵျႃႇသပတေး ဝၼ်းၽတ်းတီႈ 11၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 12 လိူၼ် 8 မႂ်ႇ ၶိုၼ်ႈ 6 ၶမ်ႈလႄႈ 7 ၶမ်ႈ ပီႈၼွင်ႉႁဝ်းၶႃႈ တႃႇလဵင်ႉၸဝ်ႈတီႈၸဝ်ႈတၢင်း ပဵၼ်ပုၼ်ႈၽွၼ်းလီ လဵင်ႉၶွင်လိၵ်ႈၶွင်ၶႅဝ်လႆႈၶႃႈ။ ပဵၼ်ၼွၵ်ႈဝႃႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸႃႉ ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီသေလႄႈ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် သင်ၸိူင်ႉၼင်ႇဝႃႈ ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇ တၢၼ်ႇလီလႆႈၵျႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵေႃႈ ယွၼ်းၽိတ်ႈပၢင်းႁႂ်ႈၸဝ်ႈႁဝ်းၶႃႈလႆႈၵျႂႃႉ လႆႈၶႅၼ်ႇလႆႈလူင်ႉလႅၼ်ႇၵႂႃႇဝၼ်းတႃႇမိူဝ်းၼႃႈ ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် တၢၼ်ႇလီလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်တၢင်းယူႇလီတၢင်းမၢၵ်ႈမီးၼႆၵေႃႈ ၶႅၼ်းတေႃႈႁႂ်ႈလႆႈၸဵဝ်းလႆႈႁပ်ႉၶၢမ်ႇ ဢဝ်ၽွၼ်းလီတၢင်းမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇၵဝ်ၸႂ်ၼၢင်းယွၼ်း